ၶမ်းလူင် ၸဝ်ႈၼရေးသူၼ်မႁႃႇရႃႇၸႃႇ ၸဝ်ႈမုၼ်လဵၵ်ႉၼွင်ၶမ်းလူင် ၸဝ်ႈၼရေးသူၼ်မႁႃႇရႃႇၸႃႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းလူင် ၸဝ်ႈၼရေးသူၼ်မႁႃႇရႃႇၸႃႇ မႁႃႇရႃႇၸႃႇ ၽူႈယိင်ႈယႂ်ႇ ၽူႈယိင်ႈယႂ်ႇ ၸဝ်ႈၽြႃးၼရေးသူၼ်မႁႃႇရႃႇၸႃႇၼႆႉ ပေႉမၢၼ်ႈ တႅပ်းၶေႃး ပူႇလိၼ်းၼွင်းၼႃႇ တႅပ်းၶေႃး ပူႇလိၼ်းၼွင်း တႅပ်းၶေႃး ပယိၼ်းၼွင်ႇ ပယိၼ်းၼွင်ႇ တၢႆတူၵ်းၸၢင်ႉၵၼ်ၼႃႇ ၼၼ်ႉၼႃႇ ၸဝ်ႈပႃးၼႆႉ မီးၵၢမ်ႇ မီးမုၼ် မီးပႃႇရမီႇ ပေႉမၢၼ်ႈ မိူဝ်ႈၵွၼ်ႇၼႆႉ မၢၼ်ႈဢုပ်ႉမိူင်းထႆး ဢုပ်ႉပႃးမိူင်းထႆးမႃးၼႆႉ ၵူၺ်းၵႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပႃးၼႆႉၼႆႉ ၶိုၼ်းတိုၵ်းပေႉၶိုၼ်းၼႃႇ ၼၼ်ႉၼႃႇ မိူင်းထႆးလႆႈလွတ်ႈလႅဝ်းၵွၼ်းၶေႃမႃး ယွၼ်ႉမုၼ်ယႂ်ႇၶုၼ်ႁေႃၶမ်းပႃးၼႆႉလႄႈ ၼႃႇ တႆးႁဝ်းၵေႃႈ ယွၼ်းပိုင်ႈပႃႇရမီႇၸဝ်ႈႁဝ်း ၸွႆႈတႆးႁဝ်း တႆးႁဝ်းလႆႈ မိူင်းလွတ်ႈလႅဝ်းၵွၼ်းၶေႃ မိူင်းထႆးၶိုၼ်း ဢၼ်ၼႆႉ လုၵ်ႈသၢဝ်မိူင်းလီၵေႃႈ ၵူဝ်းၵႂၢႆႇဝႆႉၸိူင်ႉၼၼ် ၼႃႇ တီႈပိူၼ်ႈၽူႈၸဝ်ႈႁဝ်းၼႆႉၵေႃႈ လွတ်ႈၵႃႇထႃႇၸိူင်ႉၼႆ တင်းဝၼ်းတင်းဝၼ်းၼႃႇ ဢၼ်မၢႆၽူင်းတီႈလုင်းသြႃႇၶၢႆၼႆႉၼႃႇ လုင်းသြႃႇဢဝ်ၵႃႇထႃႇၼႆႉပဝ်ႇဝႆႉ ပဝ်ႇတင်းဝၼ်းတင်းဝၼ်းၼႃႇ တင်းဝၼ်းတင်းဝၼ်း တင်ႈတႄႇၵၢင်ၼႂ်တိုၼ်ႇမႃး 8 မူင်းၼႆႉ မိူဝ်းထိုင်ၵၢင်ၶမ်ႈ 8 မူင်း ၽုၺ်ႇဝႆႉၸိူင်ႉၼႆ ပေႃးဝႃႈ သိမ်းဢၼ်တီႈလုင်းသြႃႇၶၢႆၼႆႉ ပေႃးလႆႈၸႂ်ႉၼႆႉ ၼႆႉပဵၼ်သထေးၼႃႇ ပေႃးဝႃႈလႆႈပဝ်ႇၵႃႇထႃႇဝႆႉၼႃႇ မၼ်းပဵၼ်သိမ်းထမ်ႇမတႃႇၼႃႇ မၢႆၽူင်းဢၼ်သိုဝ်ႉတီႈလုင်းသြႃႇၼႆႉ ပဵၼ်မၢႆၽူင်းဢၼ်ပဝ်ႇဝႆႉၼႃႇ ပဝ်ႇၵႃႇထႃႇပုၵ်ႈၼၼ်ႉၼႃႇ ဢၼ်ၸဝ်ႈ ဢၼ်သူၸဝ်ႈယိၼ်းယူႇၼၼ်ႉ ၵႃႇထႃႇငိုၼ်းလၢၼ်ႉ ၸိုဝ်ႈၼႃႇ ၸိုဝ်ႈၵႃႇထႃႇငိုၼ်းလၢၼ်ႉ ၵႃႇထႃႇမီးငိုၼ်းလၢၼ်ႉ ၼႆႉႁႅၼ်းပိူၼ်ႈပွႆးဝႆႉၸိူင်ႉၼႆ ႁႅၼ်းပိူၼ်ႈၶူးဝႆႉ ၼႆႉတီႈႁိူၼ်းလုင်းသြႃႇမိူင်းလီ ၵဵင်းမႆႇ လုင်းသြႃႇၵေႃႈ သႂ်ႇ ဢလၢမ်ႇၽိူၵ်ႇ ဢလၢမ်ႇလႅင် ၼႃႇ တုင်းငိုၼ်းတုင်းၶမ်း တုင်းငိုၼ်းတုင်းၶမ်း ႁဵတ်းၼႆဝႆႉ။ ဢၼ်ၼႆႉ ၸဝ်ႈၽြႃးၼရေးသူၼ် ၼႃႇ ၸဝ်ႈၽြႃးၼရေးသူၼ်မႁႃႇရႃႇၸႃႇ ၸဝ်ႈပေႉမၢၼ်ႈၶႃႈ ၸဝ်ႈၼႆႉ ၸဝ်ႈႁဝ်းလႆႈပေႉမၢၼ်ႈ တိုၵ်းလိုပ်ႈပႅတ်ႈမၢၼ်ႈၼႆႉၼႃႇ မၢၼ်ႈၵေႃႈလႆႈပၢႆႈမိူဝ်းၵႂႃႇၶိုၼ်းမိူင်းၶဝ်ဢႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈၼႂ်းသိုၵ်းပိုၼ်းၼႃႇ မၢၼ်ႈၼႆႉဢုပ်ႉပႃးမိူင်းထႆးၼႆႉၼႃႇ မိူင်းထႆးၼႆႉၵေႃႈ မၢၼ်ႈဢုပ်ႉမူတ်းဢႃႈ ၵူႈပွၵ်ႈ။ တႄႉၵေႃႈ ပေႃးၸဝ်ႈပႃးၼႆႉၼႆႉ ၶိုၼ်ႈမႃးတိုၵ်းၶိုၼ်းၼႆၵေႃႈ ၸဝ်ႈပႃးၼႆႉၵေႃႈ ၽွမ်ႉၵၼ်တင်းၶႃႈဝၼ်း တင်းပေႃႈမႄႈၵူၼ်းမိူင်း ပေႃႈၽႃႉမႄႈမိူင်း ပေႃႈမႄႈၵူၼ်းမိူင်း ၽွမ်ႉၵၼ်တိုၵ်းလိုပ်ႈမၢၼ်ႈပႅတ်ႈ မၢၼ်ႈၵေႃႈလႆႈပၢႆႈမိူဝ်းမိူင်းမၢၼ်ႈၶိုၼ်းၼႃႇ ၼႂ်းပိုၼ်းမႃးၸိူင်ႉၼၼ်။ ၵူၼ်းမိူင်းလီၵေႃႈ ၵေႃႈၵႆႇတႃႇသေႇ ဝႆႈတႃႇသေႇၶႃႈၼႆႉ။ ဢၼ်ၼႆႉ ၽူႈဢွၼ်ႁူဝ်ၵေႃႈ ဝႆႈတႃႇသေႇ။ မိူဝ်ႈႁဝ်းၶႃႈမႃးမႂ်ႇၼႆႉ ႁဝ်းၶႃႈပဵၼ်ၸဝ်ႈသၢင်ႇၼႆႉ ႁဝ်းၶႃႈႁၼ် ၸဝ်ႈၼွႆႉၼႃႇ ၸဝ်ႈၼွႆႉ ၸဝ်ႈၼွႆႉ ဢၼ်ၽူႈဢွၼ်ႁူဝ် သိုၵ်းတႆးႁဝ်းၼႆႉ ၸဝ်ႈၼွႆႉ ဢၼ်ၼႆႉၼႆႉ ဝႆႈၵူႈၶမ်ႈၵူႈၼႂ်ၼႃႇ တႆးတဵၼ်းႁွမ်ၼႆႉ ဝႆႈၵူႈၶမ်ႈၵူႈၼႂ်ၼႆႉ ႁဝ်းၶႃႈႁၼ်ၵပ်းတႃၼႆႉၼႃႇ။ ၸဝ်ႈၼွႆႉ ၸဝ်ႈၼွႆႉၼႆႉပဵၼ် ၼုမ်ႇ ႁူဝ်ၼႃႈၼုမ်ႇသိုၵ်းႁၢၼ် ဢၼ်ၵေႃႇတင်ႈတပ်ႉသိုၵ်းတႆးႁဝ်းၼႆႉၼႃႇ ၵေႃႇတင်ႈတပ်ႉသိုၵ်းတႆးႁဝ်း တႃႇတေတိုၵ်းလိုပ်ႈပႅတ်ႈမၢၼ်ႈၼႃႇ။ ၸဝ်ႈၼွႆႉတႄႉ တၢႆၵႂႃႇ ၼႆႉၵေႃႈ ၸဝ်ႈဝႆႈပႃးၼႆႉတႃႇသေႇ။ ၸဝ်ႈၼွႆႉၼႆႉ ဝႆႈၸဝ်ႈသၢမ်တႃၼႃႇ မၼ်းဝႆႈၸဝ်ႈၼရေးသူၼ်မႁႃႇရႃႇၸႃႇ ဢၵွင်ဝႆႈၸဝ်ႈသိူဝ်ၶၢၼ်ႇၾႃႉ တီႈၸဝ်ႈယူႇၼႆႉ တီႈႁိူၼ်းၸဝ်ႈၼႆႉ မၼ်းႁဵတ်းႁၢင်ႈၸဝ်ႈသိူဝ်ၶၢၼ်ႇၾႃႉ ႁႂ်ႈဝႆႈ ဢၵွင်ႁဵတ်းႁၢင်ႈၸဝ်ႈၼရေးသူၼ် ႁႂ်ႈဝႆႈ ဢၵွင်ႁဵတ်းႁၢင်ႈၸဝ်ႈသၢမ်တႃ ဝႆႈတႃႇသေႇ။ ႁိူၼ်းၵေႃႈမီးၸမ်ၸမ် ႁိူၼ်းၶူးမိူင်းလီၼႆႉ ၶူးမိူင်းလီၼႆႉ ၶဝ်တွၼ်းမႃးၵိုတ်းတူဝ် မိူင်းၸဝ်ႈတုၵ်ႉၼီႈမိူင်းၵူၼ်း ႁဝ်းၶႃႈၵေႃႈလႆႈဝႆႈ ဢၼ်ၼႆႉ ႁဝ်းၶႃႈၵေႃႈၵႆႇတႃႇသေႇ မီးၵျေးၸူးတေႃႇတႆးႁဝ်းၼႃႇ။ ၸဝ်ႈၽြႃးၼရေးသူၼ်မႁႃႇရႃႇၸႃႇၼႆႉ ပဵၼ်တႆးၵေႃႉ ၸဝ်ႈၶမ်းၵႆႇၼွႆႉ ၸဝ်ႈၶမ်းၵႆႇၾႃႉ သႅၼ်ဝီၼႃႇ ၸဝ်ႈၶမ်းၵႆႇၼွႆႉ ၸဝ်ႈၶမ်းၵႆႇၾႃႉ တင်းသႅၼ်ဝီပုၼ်ႉ လႄႈတင်းၸဝ်ႈၼရေးသူၼ်ၼႆႉ ၶဝ်ပဵၼ်တႆးၵေႃႉၵၼ် ၶဝ်ဢုပ်ႇၵၼ် ၶဝ်မီးၵႂၢမ်းၵတိသဵတ်ႈၸႃႇၵၼ် ၶဝ်ၸဝ်ႈလၢတ်ႈၵၼ်ဝႃႈ ႁဝ်းတေၽွမ်ႉၵၼ် ႁဝ်းပဵၼ်ပီႈၼွင်ႉၵၼ် ႁဝ်းတေတိုၵ်းလဵပ်ႈပႅတ်ႈမၢၼ်ႈ လမ်းပႅတ်ႈမၢၼ်ႈ။ ပေႃးမၢၼ်ႈၼႆႉ မိူဝ်းၶိုၼ်းမိူင်းမၢၼ်ႈယဝ်ႉၼႆႉ မိူင်းတႆးတင်းမိူင်းထႆးၼႆႉ ပဵၼ်မိူင်းပီႈမိူင်းၼွင်ႉၵၼ် မႅင်ႇၵၼ်ဢုပ်ႉၼႃႇ ၶဝ်ၸဝ်ႈဢုပ်ႉၵၼ်ၸိူင်ႉၼၼ် မႅင်ႇၵၼ်ဢုပ်ႉၵၼ်ၽွင်းငမ်း ၼႂ်းၸႄႈၵိုၼ်းဝႃႈၸိူင်ႉၼၼ်။ ဢၼ်ၼႆႉပဵၼ် မိူင်းယႂ်ႇၶုၼ်ႁေႃၶမ်းထႆး ၸဝ်ႈၽြႃးၼရေးသူၼ်မႁႃႇရႃႇၸႃႇ ဢၼ်ၼႆႉပဵၼ်ၸၢတ်ႈၵၼ်ၼႃႇ ၵူဝ်းၵႆႇၵေႃႈၸိူင်ႉၼႆ ႁဝ်းၶႃႈယူႇၵႃႈလႂ်ၵေႃႈ ၵူဝ်းၵႆႇ ၼႃႇ ၸွင်ႇမႃးယူႇမိူင်းထႆးၼႆႉ 30 ပီပၢႆၼႃႇ ႁူႉၸၵ်းၵူဝ်းၵႆႇၸိူင်ႉၼႆတႃႇသေႇ ဝႆႉၼႂ်းသူၼ်ၽူႈ ဝႆႉၸွင်ႈငိုၼ်းၸွင်ႈၶမ်းႁေ ဢလၢမ်ႇၽိူၵ်ႇ ဢလၢမ်ႇလႅင် တုင်းငိုၼ်းတုင်းၶမ်းႁေ ၸဝ်ႈသိူဝ်ၶၢၼ်ႇၾႃႉၵေႃႈမီးယူႇ၊ ၸဝ်ႈသိူဝ်ၶၢၼ်ႇၾႃႉၵေႃႈမီးတင်းၼႆႉ။ ဢၼ်ၼႆႉ ၸဝ်ႈသိူဝ်ၶၢၼ်ႇၾႃႉ၊ ၸဝ်ႈသိူဝ်ၶၢၼ်ႇၾႃႉတႄႉ ယႂ်ႇ ပဵၼ်တႃႇယႂ်ႇ ၵႃႈၼႂ်းၶုၼ်ၽူႈ ၼႆႉ ၸဝ်ႈသိူဝ်ၶၢၼ်ႇၾႃႉ။ လႄႈၵေႃႈ ဢၼ်ၼႆႉ ၸဝ်ႈသၢမ်တႃ ၼႆႉ ၸဝ်ႈသၢမ်တႃ ၸဝ်ႈၼွႆႉၼႆႉ ဝႆႈတႃႇသေႇၼႆႉ ၸဝ်ႈသၢမ်တႃၼႆႉ ၸဝ်ႈသၢမ်တႃၼႆႉ မိူင်းၸဝ်ႈမီးမိူင်းၵူၼ်းၼႆႉ မၼ်းပဵၼ် ၸဝ်ႈႁေႃၶမ်းတႆးႁဝ်းၼႆႉၼႃႇ မိူဝ်ႈပၢၼ်တႆးႁဝ်းယူႇတၢင်းမိူင်းႁူဝ်ၼမ်ႉၶူင်းၼၼ်ႉ မီးသၢမ်တႃ ၶႄႇမႃးတိုၵ်းဢမ်ႇပေႉပွၵ်ႈၼႃႇ ပဵၼ်တင်းၶႄႇၼႆႉ ၶႄႇပၢႆႈတႃႇသေႇၼႆႉၼႃႇ ၼႂ်းသိုၵ်းပိုၼ်းဝႃႈၸိူင်ႉၼၼ် ၸဝ်ႈသၢမ်တႃ မီးသၢမ်တႃၼႃႇ တႃတီႈၼႃႈၽၢၵ်ႇၵေႃႈမီး မီးသၢမ်တႃ။ ၸဝ်ႈၽြႃး 33 ၸဝ်ႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ဢၼ်ၼႆႉၼႃႇ ႁဝ်းၶႃႈ ဢၼ်မၢႆၽူင်း ဢၼ်လုင်းသြႃႇမိူင်းလီၶၢႆၼႆႉၼႃႇ မၢႆၽူင်း တီႈလုင်းသြႃႇမိူင်းလီၶၢႆၼႆႉ ပဝ်ႇဝႆႉၸိူင်ႉၼႆ ပဝ်ႇၵႃႇထႃႇတင်းဝၼ်းတင်းဝၼ်းၼႃႇ ပဝ်ႇၵႃႇထႃႇတင်းဝၼ်းတင်းဝၼ်း။ ပေႃးဝႃႈပီႈၼွင်ႉဢဝ်ၵႂႃႇၸႂ်ႉၼႆၵေႃႈ သိမ်းဢၼ်သိုဝ်ႉတီႈလုင်းသြႃႇၼႆႉ မၢင်ဝၼ်းၵတ်ႉဢႃႉၼႃႇ ပဝ်ႇဝႆႉဢႃႉ ၵျုၵ်ႉဝႆႉဢႃႉ ၵျုၵ်ႉဝႆႉၸိူင်ႉၼႆ တင်းဝၼ်းတင်းဝၼ်းဢႃႉ။ မိူင်းလႅင်းၵၢင် တင်ႈတႄႇၵၢင်ၼႂ် 8 မူင်း တေႃႇထိုင်ၵၢင်ၶမ်ႈ 8 မူင်းၼႆႉ ၽုၺ်ႇၸိူင်ႉၼႆ ၵူႈဝၼ်းၵူႈဝၼ်းၼႆႉ သိမ်းထူဝ်းရသပ်းၼႃႇ မီးၽလင်း ၵတ်ႉၶႃႈ။ မၼ်းထူဝ်းႁဵတ်းပၢၼ်ၵၢၼ်မၢၵ်ႈမီးလီၼေႃႈ။ မႂ်ႇသုင်ၵၼ်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတင်းသဵင်ႈၶႃႈ မႂ်ႇသုင်ၶႃႈ။